ดีค่ะ မႂ်ႇသုင်ၼႆၶႃႈ တႆးၵေႃႉၶဝ်တင်းသဵင်ႈၼႆၶႃႈ။ မိူဝ်ႈၼႆႉၵေႃႈ တေမႃးလႄႇပွႆးၼႆၶႃႈၼေႃႈ၊ ပွႆးၵၢပ်ႈသၢင်ႇၼႆၶႃႈၼေႃႈ။ ၵေႃႈတေဢွၼ်တႆးၵေႃႉၶဝ်မႃးလႄႇၸွမ်းၵၼ်ၼႆၶႃႈၼေႃႈ၊ ၵေႃႈမႃးတူၺ်းၸွမ်းၵၼ်ၼႆၶႃႈ ဝႃႈပွႆးၵၢပ်ႈသၢင်ႇတၢင်းၼႆႉ တၢင်းႁဝ်းၸွင်ႇတေမိူၼ်ၵၼ်ၼႆၶႃႈၼေႃႈ။ တေႃႈလဵဝ်တႄႉ မႃးမီးဝႆႉတီႈမႄႈၵွင်ၼႆၶႃႈၼေႃႈ။ ၵၢပ်ႈသၢင်ႇၼႆႉတႄႉ မိူဝ်ႈၽုၵ်ႈၼႆၶႃႈၼေႃႈ။ မိူဝ်ႈၼႆႉ မႃးၵႃႈၶမ်ႈ ၶမ်ႈၼႆႉၵေႃႈ ၶဝ်ၵေႃႈတေႁၢင်ႈႁႅၼ်းဝႆႉ ၵႅတ်းၶွၼ်ႁူဝ်ဝႆႉၼႆၶႃႈၼေႃႈ။ တၢင်းၼႆႉၶဝ်ၵေႃႈတေႁွင်ႉဝႃႈ ၼၵ်ႉၼႆၶႃႈၼေႃႈ။ မိူဝ်ႈတေၵႂႃႇပဵၼ်ၸဝ်ႈသၢင်ႇ ၶဝ်ၵေႃႈ တေဝတ်ႉၼၵ်ႉၼႆၶႃႈၼေႃႈ။ ၶဝ်ၵေႃႈတေႁႂ်ႈပေႃႈမႄႈၸိူဝ်းၼႆႉ ပီႈၼွင်ႉၸိူဝ်းၼႆႉၼေႃႈ မႃးၵႅတ်းၶွၼ်ႁူဝ် ယဝ်ႉၵေႃႈထႃႁူဝ် ယဝ်ႉၵေႃႈဢၢပ်ႇၼမ်ႉ ယဝ်ႉၵေႃႈသႂ်ႇၽႃႈၶၢဝ်ၼႆႉၼေႃႈ ၼုင်ႈႁူမ်ႇၶၢဝ် ၶဝ်ၵေႃႈတေႁွင်ႉဝႃႈ ၼၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ตกใจหมดเลย ก็ถ่ายคลิปอยู่ ပေႃးဝႃႈမိူဝ်ႈၽုၵ်ႈမႃးၼႆၵေႃႈ ၶဝ်ၵေႃႈတေ မိူၼ်ၼင်ႇပွႆးမိူင်းႁဝ်းဢႃႈၼေႃႈ၊ ပေႃးဝႃႈမိူၼ် ပေႃးဝႃႈပွႆးသၢင်ႇလွင်းၼႆ ၶဝ်ၵေႃႈတေ ဢၼ်ႁႅၼ်းၵႃႈႁိူၼ်းယဝ်ႉၼႆၶႃႈၼေႃႈ။ လဵင်ႉၶဝ်ပီႈၼွင်ႉၵႃႈႁိူၼ်းယဝ်ႉၵေႃႈ ၵမ်းၼႆႉၵေႃႈတေ ယဝ်ႉၵေႃႈတေဢဝ်သၢင်ႇလွင်းဢႃႈၼေႃႈ မႃးလဵပ်ႈၸွမ်း ၼႆၵေႃႈမိူၼ်ၵၼ်ၵူၺ်းၼႆၶႃႈၼေႃႈ။ ၵေႃႈႁၢင်ႈႁႅၼ်းဝႆႉၵႅတ်း ထႃႁူဝ်ယဝ်ႉ ၸိူဝ်းၼႆႉၵေႃႈ ၵမ်းၼႆႉၵေႃႈတေဢွၼ်မႃးတီႈၸွင်းၼႆၶႃႈၼေႃႈ။ ယဝ်ႉၵေႃႈမႃးလဵပ်ႈၸွင်း ယဝ်ႉၵေႃႈ မႃးႁူမ်ႇၽႃႈလိူင်ၼႆႉၼေႃႈ။ ဢေႃႈၶႃႈ ၵေႃႈမိူဝ်ႈၽုၵ်ႈတေ ၵမ်း မိူဝ်ႈၽုၵ်ႈ ဢေႃႈၶႃႈ ၵမ်းၵေႃႈတေၵႂႃႇထႃၶွၼ်ႁူဝ် တေၵႂႃႇထႃၶွၼ်ႁူဝ်ယဝ်ႉၼႆၶႃႈၼေႃႈ။ ၵေႃႈပႂ်ႉမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမႃးထိုင်ႁိူၼ်း ဢၼ်တီႈၶဝ် တေၵၢပ်ႈသၢင်ႇၼႆၶႃႈၼေႃႈ။ ဢၼ်ၼႆႉသမ်ႉၵေႃႈတေပဵၼ်တူဝ်ႉ ၶဝ်ၵေႃႈ ၶဝ်လဵင်ႉၶႃႈၼေႃႈ၊ လဵင်ႉၶဝ်ႈၽၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၵေႃႈ လိူမ်ႈမႃးယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈ တေၶဝ်ႈၵႂႃႇတူၺ်းၵၼ်ၼႆၶႃႈ။ ဢႃႇႁၢၼ်ယင်း ဢႃႇႁၢၼ်မႃး မိူၼ်ၵၼ် ႁႂ်ႈၵေႃႈယၢင်ႇလီ ၼၼ်ႉလႄႈ ပိူင်ႈၶိူင်ႈတူဝ်ၼႃႇ ၼၵ်ႉလွင်ႉ ပိူင်ႈၶိူင်ႈ ဢၼ်ၵႃႈသီႇၶိူင်ႈၼိုင်ႈၼႃႇ ပႃႇထူႇ မူၵ်ႉၵၼ်လႄႈ ဢဝ်မူၵ်ႉ ၵွင်ႈလၢႆလဵဝ် လၢင်းဝၼ်း ဢဝ်လႄႈ ႁဝ်းၵေႃႈ ၵိၼ်ၼင်ႈ ၼင်ႈ တေပႂ်ႉၵိၼ် ဢႃႁၢၼ်ၵေႃႈ လိူမ်ႈမႃးယဝ်ႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ သမ်ႇရပ်ႉတီႈၵိၼ်ၼၵ်းၼႃႇၶႃႈၼေႃႈ။ กินเบียร์ก็เรียนได้นะ ၼႆႉၵေႃႈ ၽၵ်းၶွင်မႃးၸဵဝ်းၼႃႇ ၵေႃႈမႆႈၵေႃႈ ၶဝ်ၵေႃႈလိူမ်ႈၵိၼ်ၵၼ်ၼႃႇၶႃႈၼေႃႈ။ မီးၵၼ်ၼႆႉၼႃႇၶႃႈၼေႃႈ။ เลย คนละอันเลย ของร้อนมาแล้ว คนละอัน เนี่ย จานออก เอาเป็น หม้อน้ำไฟมา เดี๋ยวเราดูอาหารดีกว่า สวน ดูมีข้าวตามแตงด้วย ไปนี่รู้เลยนะ ไปรับพ่อสิ มาแล้ว มาแล้ว เดี๋ยวดูก่อน ตาม วิ่งตามเส้นไปเลย อย่าบอกผิดนะ จนถึงเนี้ยมันจะมีทางเบี่ยงนะ แล้วก็เบี่ยงตามเขาเลย วัดไหนอะ ไปรับพ่อไปเลยเนี่ย อย่าเลี้ยวซ้ายนะ เลี้ยวซ้ายไม่ได้นะ ตรงเนี้ยเห็นปะ มันจะมีแยกอยู่ แล้วก็เอียงๆ หน่อยนึงอะ ไปรับพ่อ จะให้พี่สอยไหมล่ะ สอยยังไงดี ไม่ต้องสอยแล้ว ยาวไปดีกว่าพี่ว่า ၼႆႉၶဝ်ၵေႃႈတေဢွၼ် တႄႉၵေႃႈၶဝ်မႃးတူၺ်းႁိမ်းႁိူၼ်းၶဝ်ၼႆၶႃႈၼေႃႈ။ ၼႆႉၶႃႈၼေႃႈ တၢင်းလင်ႁိူၼ်းၶဝ်ၼႆႉၵေႃႈတေပဵၼ်ႁွင်ႈၼမ်ႉၼႆၶႃႈၼေႃႈ။ ပၼ်းယႃးၵၢတ်ႇမၼ်းၵေႃႈတေယဵၼ်လီၶႃႈ ၼႆႉၶႃႈ။ ပေႃးဝႃႈၵၢင်ဝၼ်းတူၵ်းၼႆၵေႃႈတေႁၼ်ၼႆၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈတေပဵၼ်ႁိမ်းႁိူၼ်းၶဝ်ၼႆၶႃႈၼေႃႈ။ ၼႆႉၶႃႈၼေႃႈ ၵေႃႈတေႁႂ်ႈၵေႃႈတေၵႂႃႇတူၺ်းတၢင်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေမီးႁိူဝ်းၼႆၶႃႈၼေႃႈ။ ႁိူဝ်းမိူၼ်ၸိူင်ႉဝႃႈ ၼၼ်ႉၵႃႈၼၼ်ႉ တၢင်းၼႃႈၵႃႈၼၼ်ႉ ၼၼ်ႉၵေႃႈတေပဵၼ်ဝတ်ႉၼႆၶႃႈ။ ဢိူဝ်ႈၶႃႈၼေႃႈ ဢၼ်ၼႆႉၵေႃႈ ပၼ်းယႃးၵၢတ်ႇမၼ်းလီၼႆၶႃႈၼေႃႈ။ ၼႆၶႃႈၼေႃႈ ဢၼ်ၼႆႉၵေႃႈ ၼႆႉ တၢင်းၼႃႈၼၼ်ႉၶႃႈၼေႃႈ ႁၼ်ၵွင်းမူး ဢၼ်ၼၼ်ႉၵေႃႈ တေပဵၼ်ဝတ်ႉၼႆၶႃႈၼေႃႈ။ တႄႇဝႃႈ ၵႃႈၼႆႉတႄႉ ၼႃႈၸႃႇပဵၼ်ႁူင်းႁဵၼ်းၼႆၶႃႈၼေႃႈ။ ဢၼ်ၼႆႉ လင်ၼႆႉၶႃႈၼေႃႈ ၼႆႉၶႃႈၼေႃႈ ပၼ်းယႃးၵၢတ်ႇမၼ်းၵေႃႈ လီလီၼႆၶႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈႁိူၼ်းၶဝ်ၼႆၶႃႈၼေႃႈ တႄႇဝႃႈ ပဵၼ်ပီႈၼွင်ႉၶဝ် ၶဝ်မႃးႁဵတ်းၵၼ်ၼႆ ၵမ်းၼၼ်ႉလႄႈ ပေႃးမီးပီႈၼွင်ႉမႃးၼမ်ၶႃႈၼေႃႈ။ ၵေႃႈဝႃႈ ၶဝ်မႃးႁဵတ်းၵၼ်ၼႆၼႆၶႃႈၼေႃႈ။ တႄႇဝႃႈ ပေႃးဝႃႈ မိူၼ်ၼင်ႇဝႃႈ ႁဵတ်းႁိူၼ်းၶဝ်ၼႆၼႆႉၵေႃႈ တေမီးပီႈၼွင်ႉမႃးၸွႆႈၼမ်ၼႆၶႃႈၼေႃႈ။ ဢၼ်ၼႆႉသမ်ႉယူႇ မႃးႁဵတ်းတီႈႁိူၼ်းပီႈၼွင်ႉၶဝ်ၼႆၵေႃႈ ပေႃးမီးၵူၼ်းႁူႉၸၵ်းၼမ်ၼႃႇၼေႃႈ။ ယဝ်ႉၵေႃႈ ၵူၼ်းဢၼ်ၸႃႉပီႈၼွင်ႉတၢင်းဢုၼ်ႇၵေႃႈ မၢင်ၵေႃႉၵေႃႈဢမ်ႇမႃး ပေႃးဝႃႈမၼ်းယူႇၵႆၼေႃႈ ၶႃႈ။ ဢေႃႈ ယဝ်ႉၵေႃႈ မိူဝ်ႈၶဝ်မႃး ၶဝ်ၵေႃႈ မိူဝ်ႈတၢင်းၼႆႉ ၶဝ်ၵေႃႈတေဝႃႈ တေထႃႁူဝ်ၶမ်ႈၼႆႉၼႆၶႃႈၼေႃႈ။ တေထႃႁူဝ်ၶမ်ႈၼႆႉ ယဝ်ႉၵေႃႈ မိူၼ်ၸိူင်ႉဝႃႈ ပဵၼ်ၼၢၵ်ႈၼႆႉၼေႃႈ။ တႄႇဝႃႈ မိူဝ်ႈတေၶဝ်ႈမႃးႁၢမ်ႈ ၶဝ်ၵႂႃႇဢုပ်ႇၵၼ်တင်းတီႈၵျွင်းမုၼ်ၸဝ်ႈၶႃႈၼေႃႈ။ ၵေႃႈတၢင်းဢုၼ်ႇၵေႃႈဝႃႈ ပႂ်ႉၵူၼ်ႁူဝ် ပႂ်ႉထႃႁူဝ် ယဝ်ႉ မိူဝ်ႈၽုၵ်ႈယဝ်ႉၵမ်းလဵဝ်ၼႆၶႃႈၼေႃႈ တီႈၵျွင်းမုၼ်ၸဝ်ႈၶႃႈၼေႃႈ။ ၵွပ်ႈၼၼ်လႄႈ ၶမ်ႈၼႆႉၵေႃႈ ဢမ်ႇလႆႈထႃႁူဝ်ယဝ်ႉၼႆၶႃႈၼေႃႈ။ ၵေႃႈမႃးၵိၼ်လဵင်ႉၵၼ်ၶမ်ႈၼႆႉ ယဝ်ႉၵေႃႈ မိူဝ်ႈၽုၵ်ႈမႃး ၸင်ႇပႆဢွၼ်ၵၼ်ၵႂႃႇတီႈၵျွင်းမုၼ်ၸဝ်ႈ ဢဝ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇထႃႁူဝ်ၵၼ်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၼႆႉၵေႃႈ မွၵ်ႈၼႆႉၵွၼ်ႇၼႆၶႃႈၼေႃႈ။ မိူဝ်ႈၽုၵ်ႈမႃးၵေႃႈ ႁဝ်းၵေႃႈတေၵႂႃႇတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ၼၢၵ်ႈ ၼႆႉၵေႃႈ ထၢႆႇႁုပ်ႈၵၼ်။ ထၢႆႇႁုပ်ႈၵၼ်ၼႃႇ။ ဢၼ်ၼႆႉပဵၼ်ၼၢၵ်ႈၶႃႈၼေႃႈ။ ဢေႃႈ ပဵၼ်ၼၢၵ်ႈယင်း ယင်းမႆႈပဵၼ်ၼၢၵ်ႈဢႃႈ။ ဢေႃႈ ပဵၼ်ၼၢၵ်ႈ ဢၼ်ၼႆႉၵေႃႈလႆႈမူတ်းၼေႃႈ။ ပဵၼ်ၼၢၵ်ႈ ၼၢၵ်ႈတႄႉ ပႆပဵၼ် မိူဝ်ႈၽုၵ်ႈၼေႃႈ။ I never see you happy. You always treat me badly. You say